ၵျၢမ်း ဝတ်ႉထုယေႃးၽႃႉ ၵၼၢၼ်းလူင် 1 ႁူဝ်ၶေႃႈ တၢင်းဢၼ်ၸၢမ်းတူၺ်းယေႃးၽႃႉ ပွၵ်ႈပထမ ၵၼၢၼ်းဢွၼ်ႇ 1 တေႃႇထိုင် 22။ မိူဝ်ႈၼၼ်ႉ ၵႃႈၼႂ်းမိူင်းဢုၸႃႉၼၼ်ႉ ပဵၼ်ၵူၼ်းၵေႃႉၼိုင်ႈ ဢၼ်လႆႈၸိုဝ်ႈယေႃးၽႃႉၼၼ်ႉဢေႃႈ။ ၵေႃႉၼၼ်ႉ ပဵၼ်ၵေႃႉဢၼ်ၸေးၸုမ်ႇ ၵေႃႉဢၼ်သိုဝ်ႈတေႃႇဢေႃႈ။ ပဵၼ်ၵေႃႉဢၼ်ယူႇသေၵူဝ်ယမ်ၽြႃးပဵၼ်ၸဝ်ႈ ၵေႃႉဢၼ်ဝႄႈပႅတ်ႈတၢင်းႁဵတ်းတၢင်းသၢင်ႈဢၼ်ဢမ်ႇလီၼၼ်ႉဢေႃႈ။ မၼ်းမီးလုၵ်ႈၸၢႆးၸဵတ်းၵေႃႉ လုၵ်ႈယိင်းသၢမ်ၵေႃႉဢေႃႈ။ ၶွင်ၶူဝ်းမၼ်းၸမ်ႉ မီးသူဝ်း 7000 ၵလဢုၵ်ႉ 3000 ဝူဝ်း 500 ၵူႈ မႃႉလီႈမႄႈ 500 ၵူၼ်းႁိူၼ်းၵူၼ်းယေး ၵူၼ်းၸႂ်ႉၵူၼ်းသွႆ ၼမ်ၼႃလူင်လၢင် ထၢမ်ပေႃး မၼ်းပဵၼ်ၵေႃႉဢၼ်ယႂ်ႇၼႃသေၵူၼ်း ၵႃႈတီႈၼႃႈဝၼ်းဢွၵ်ႇ တင်းသဵင်ႈတင်းလူင်ၸိူဝ်းၼၼ်ႉဢေႃႈ။ လုၵ်ႈၸၢႆးမၼ်းၸိူဝ်းၼၼ်ႉ မီးထုင်းၸၢမ်ႇဢၼ်ယၢမ်ႈႁဵတ်းပွႆး ၶၢမ်ႇပွႆး ၵႃႈတီႈႁိူၼ်းၽႂ်ႁိူၼ်းမၼ်း ပဵၼ်ၵေႃႉလႄႈ ယၢမ်ႈဢွၼ်ၵၼ်ႁွင်ႉဢဝ် ၼွင်ႉယိင်းၶဝ်သၢမ်ၵေႃႉ မႃးႁႂ်ႈလႆႈၵိၼ်လူၺ်ႈၵၼ်တင်းၶဝ် ၼႂ်းမိူဝ်ႈဢၼ်ႁွတ်ႈထိုင် ဝၼ်းပွႆးၼၼ်ႉဢေႃႈ။ ပေႃးပူၼ်ႉဝၼ်းပွႆးယဝ်ႉၸိုင် ယေႃးၽႃႉ ယၢမ်ႈႁွင်ႉဢဝ်ၶဝ်မႃးလႄႈ ႁႂ်ႈၶဝ်မူတ်းၸၢင်ႇသေယဝ်ႉ မၼ်းလုၵ်ႉၶိင်ႇၵၢင်ၼႂ်ၸဝ်ႉၸဝ်ႉလႄႈ ႁဵတ်းတၢင်းပုၵ်ႉၸေႃႇယိတ်ႉ ဢၼ်ၸုတ်ႇၾႆး ပုၼ်ႈၶဝ်ၵူႈၵေႃႉဢေႃႈ။ လွင်ႈမၼ်းၸမ်ႉ ယေႃးၽႃႉ မီးၸႂ်ဝႃႈ လုၵ်ႈၸၢႆးမၼ်းၸိူဝ်းၼႆႉ ၸၢင်ႈႁဵတ်းၽိတ်းပိူင်ႈလႄႈ ၸုၼ်ႉပႅတ်ႈ ၽြႃးပဵၼ်ၸဝ်ႈ ၵႃႈၼႂ်းႁူဝ်ၸႂ်ၶဝ်ယဝ်ႉ ဢမ်ႇႁူႉ ဝႃႈၼင်ႇၼႆလႄႈ မၼ်းၸင်ႇႁဵတ်းၸိူဝ်ႉၼင်ႇၼၼ်သေသေဢေႃႈ။ မီးၽဝ်ႇၼိုင်ႈ မိူဝ်ႈဢၼ်ထိုင်ႁွတ်ႈ မိူဝ်ႈဝၼ်းဢၼ်လုၵ်ႈ ၽြႃးပဵၼ်ၸဝ်ႈ တမၢၼ်ႇၵၢင်ႁၢဝ်တင်းလၢႆ လႆႈမႃးၶႃႈၸႃး ၵႃႈတီႈၽၢႆႇၼႃႈ ထႃႇဝရႃႉၽြႃးၼၼ်ႉၸိုင် ၸႃႇတၢၼ်ႇၵေႃႈ ၸွမ်းၵၼ်တင်းၶဝ်မႃးဢေႃႈ။ ထႃႇဝရႃႉၽြႃးၵေႃႈ ထၢမ်တီႈၸႃႇတၢၼ်ႇလႄႈဝႃႈ၊ မႂ်းလုၵ်ႉၵႃႈတီႈလႂ်မႃး ဝႃႈၼင်ႇၼႆလႄႈ ၸႃႇတၢၼ်ႇၵေႃႈ ၶိုၼ်းလဝ်ႈလၢတ်ႈလႄႈဝႃႈ၊ လုၵ်ႉသေၵႃႈတီႈတၢင်းဢၼ် လႄႇလဵပ်ႈ ၵႃႈၼိူဝ်လိၼ်မိူင်း ၵႂႃႇၵႂႃႇမႃးမႃး တီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃး မီးဢမိင်ႉတီႈၸႃႇတၢၼ်ႇလႄႈဝႃႈ၊ မႂ်းၶႆႈၸႂ်ဝူၼ်ႉၸႂ်လူၺ်ႈၶႃႈၵဝ် ယေႃးၽႃႉၼၼ်ႉယဝ်ႉႁိုဝ်။ ၵႃႈၼိူဝ်လိၼ်မိူင်းၼႆႉ ၵေႃႉဢၼ်မိူၼ်ၵၼ်တင်းမၼ်းၼၼ်ႉ ဢမ်ႇမီးသေၵေႃႉသေၵူၼ်း။ မၼ်းပဵၼ်ၵေႃႉဢၼ်ၸေးၸုမ်ႇ ၵေႃႉဢၼ်သိုဝ်ႈတေႃႇဢေႃႈ။ ပဵၼ်ၵေႃႉဢၼ်ယူႇသေၵူဝ်ယမ် ၽြႃးပဵၼ်ၸဝ်ႈ ၵေႃႉဢၼ်ဝႄႈပႅတ်ႈ တၢင်းႁဵတ်းတၢင်းသၢင်ႈ ဢၼ်ဢမ်ႇလီဢမ်ႇငၢမ်းၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၸႃႇတၢၼ်ႇၵေႃႈ ၶိုၼ်းလဝ်ႈလၢတ်ႈတီႈထႃႇဝရႃႉၽြႃးလႄႈဝႃႈ၊ ယေႃးၽႃႉၼၼ်ႉ မၼ်းယင်းဢမ်ႇလႆႈဢၵျူဝ်းၵႃႈသင်လႄႈ ယူႇသေၵူဝ်ယမ်ၽြႃးပဵၼ်ၸဝ်ႈၶႃႈႁိုဝ်။ ၸဝ်ႈႁဝ်းႁဵတ်းႁူဝ်ႉႁဵတ်းႁိူၵ်ႈ လွမ်ႉႁွပ်ႈတူဝ်မၼ်း ႁိူၼ်းမၼ်း တင်းၶွင်ၶူဝ်းမၼ်း ၸိူဝ်းၼၼ်ႉယူႇ ဢမ်ႇၸႂ်ႈၶႃႈႁိုဝ်။ ၸဝ်ႈႁဝ်းပၼ်တၢင်းလီ တီႈၵႃႈဢၼ်မိုဝ်းမၼ်းႁဵတ်းၼၼ်ႉ တီႈၶႃႈယဝ်ႉ။ တိရိတ်ႉသၢၼ်ႇမၼ်းၸိူဝ်းၼၼ်ႉ ပဵၼ်ဢၼ်ၼမ်ၼႃလူင်လၢင် ၵႃႈၼိူဝ်ၼႃႈလိၼ်မိူင်းတီႈၶႃႈယဝ်ႉ။ ၵူၺ်းၵႃႈ ပေႃးၸဝ်ႈႁဝ်း ယဵတ်ႇမိုဝ်းၸဝ်ႈႁဝ်းသေလႄႈ တိူဝ်ႉထုၵ်ႇၶွင်ၶူဝ်းမၼ်း ၵႃႈမီးၸိူဝ်းၼၼ်ႉ လူႉလႅဝ်ၸိုင် မၼ်းတၵ်းၸုၼ်ႉပႅတ်ႈၸဝ်ႈႁဝ်း သိုဝ်ႈၼႃႈတႂ်ႈတႃၸဝ်ႈႁဝ်းယူႇတီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃးၵေႃႈ မီးဢမိင်ႉတီႈၸႃႇတၢၼ်ႇလႄႈဝႃႈ၊ လီယဝ်ႉ၊ ၶွင်ၶူဝ်းမၼ်း ၵႃႈမီးၸိူဝ်းၼၼ်ႉ မီးၼႂ်းမိုဝ်းမႂ်းယဝ်ႉ။ ၵူၺ်းၵႃႈ ယႃႇပေယဵတ်ႇမိုဝ်းတိူဝ်ႉထုၵ်ႇတူဝ်မၼ်း ဝႃႈၼင်ႇၼႆဢေႃႈ။ ၸႃႇတၢၼ်ႇၵေႃႈ ဢွၵ်ႇသေၵႂႃႇ ၵႃႈတီႈၽၢႆႇၼႃႈ ထႃႇဝရႃႉၽြႃးၵႂႃႇဢေႃႈ။ ဝၼ်းၼိုင်ႈ ၼႂ်းမိူဝ်ႈဢၼ်လုၵ်ႈၸၢႆးလုၵ်ႈယိင်း ယေႃးၽႃႉၸိူဝ်းၼၼ်ႉ ယင်းတိုၵ်ႉဢွၼ်ၵၼ်ၵိၼ်ၶူပ်းလႄႈ သုတ်ႉဢိုၵ်ႉၼမ်ႉသပိတ်ႈ ယူႇၵႃႈတီႈႁိူၼ်းပီႈၸၢႆးလူင်ၶဝ်ၼၼ်ႉၸိုင်၊ ၵူၼ်းၸႂ်ႉၵူၼ်းသွႆၵေႃႉၼိုင်ႈ မႃးၵႃႈတီႈယေႃးၽႃႉလႄႈ လဝ်ႈလၢတ်ႈလႄႈဝႃႈ၊ ၼႂ်းဝၼ်းဢၼ်ဝူဝ်းတင်းလၢႆ ယင်းတိုၵ်ႉဢွၼ်ၵၼ်ထႆၼႃးယူႇ၊ မႃႉလီႈတင်းလၢႆ ဢွၼ်ၵၼ်ၵိၼ်ယူႇၼၼ်ႉၸိုင်၊ ၵူၼ်းမဵဝ်းသေႇၽႃႉတင်းလၢႆ ဢွၼ်ၵၼ်မႃးတိုၵ်းတေႃးလႄႈ သိမ်းဢဝ်ၵႂႃႇၶႃႈယဝ်ႉ။ ၵူၼ်းဢၼ်ပဵၼ်လုၵ်ႈလဵင်ႉလုၵ်ႈလေႃးၸိူဝ်းၼၼ်ႉၵေႃႈ ၶဝ်ဢဝ်တၢႆလူၺ်ႈလၢပ်ႇလူၺ်ႈလႅဝ်းၶႃႈယဝ်ႉ။ ၵိုတ်းၵႅၼ်ႇဝႆႉၵဝ်ၶႃႈၵေႃႉလဵဝ်ၵူၺ်းလႄႈ လႆႈၶိုၼ်းမႃးမွၵ်ႇလၢတ်ႈတီႈၸဝ်ႈႁဝ်းၶႃႈဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်မၼ်းယင်းတိုၵ်ႉလဝ်ႈလၢတ်ႈၸိူဝ်ႉၼင်ႇၼၼ်ယူႇၼၼ်ႉၸိုင်၊ ၵူၼ်းတၢင်ႇၵေႃႉၵေႃႉၼိုင်ႈ မႃးလႄႈ လဝ်ႈလၢတ်ႈလႄႈဝႃႈ၊ ၾႆးၽြႃးပဵၼ်ၸဝ်ႈ တူၵ်းသေၵႃႈၼိူဝ်ၽႃႉၵၢင်ႁၢဝ်သေလႄႈ မႆႈသူဝ်းတင်းလၢႆ ဢိၵ်ႇတင်း လုၵ်ႈလဵင်ႉလုၵ်ႈလေႃးၸိူဝ်းၼၼ်ႉလႄႈ သုတ်းၵႂႃႇသဵင်ႈၵႂႃႇၶႃႈယဝ်ႉ။ ၵိုတ်းၵႅၼ်ႇဝႆႉၵဝ်ၶႃႈၵေႃႉလဵဝ်ၵူၺ်းလႄႈ လႆႈၶိုၼ်းမႃးမွၵ်ႇလၢတ်ႈတီႈၸဝ်ႈႁဝ်းၼႆႉၶႃႈဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်မၼ်းယင်းတိုၵ်ႉလဝ်ႈလၢတ်ႈ ၸိူင်ႉၼၼ်ၼင်ႇၼၼ်ယူႇၼၼ်ႉၸိုင်၊ ၵူၼ်းတၢင်ႇၵေႃႉၵေႃႉၼိုင်ႈ မႃးလႄႈ လဝ်ႈလၢတ်ႈလႄႈဝႃႈ၊ ၵူၼ်းမဵဝ်းၶႃႇလတေႇတင်းလၢႆ ဢွၼ်ၵၼ်ႁဵတ်း သၢမ်မုၵ်ႉသၢမ်ၸိူဝ်းသေလႄႈ ၶီႇသိုၵ်းမႃးတိုၵ်းတေႃးဢဝ် ၵလႃႇဢုၵ်ႉတင်းလၢႆၵႂႃႇၶႃႈယဝ်ႉ။ လုၵ်ႈလဵင်ႉလုၵ်ႈလေႃးၸိူဝ်းၼၼ်ႉၵေႃႈ ၶဝ်ဢဝ်တၢႆလူၺ်ႈလၢပ်ႇလူၺ်ႈလႅဝ်းလႄႈ ၵိုတ်းၵႅၼ်ႇဝႆႉၵဝ်ၶႃႈၵေႃႉလဵဝ်ၵူၺ်းလႄႈ လႆႈၶိုၼ်းမႃးမွၵ်ႇလၢတ်ႈတီႈၸဝ်ႈႁဝ်းၼႆၶႃႈဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်မၼ်းယင်းတိုၵ်ႉလဝ်ႈလၢတ်ႈ ၸိူဝ်ႉၼင်ႇၼၼ်ယူႇၼၼ်ႉၸိုင်၊ ၵူၼ်းတၢင်ႇၵေႃႉၵေႃႉၼိုင်ႈ မႃးလႄႈ လဝ်ႈလၢတ်ႈလႄႈဝႃႈ၊ ၼႂ်းမိူဝ်ႈဢၼ်လုၵ်ႈၸၢႆးလုၵ်ႈယိင်းၸဝ်ႈႁဝ်းၸိူဝ်းၼၼ်ႉ ယင်းတိုၵ်ႉၵိၼ်ၶူပ်းလႄႈ သုတ်ႉဢိုၵ်ႉၼမ်ႉသပိတ်ႈၸွမ်းၵၼ်ယူႇ ၵႃႈတီႈႁိူၼ်းပီႈၸၢႆးလူင်ၶဝ်ၼၼ်ႉ၊ လူမ်းလူင် လုၵ်ႉသေၵႃႈတီႈထိူၼ်ႇပတ်ႉမႃးသေလႄႈ ထူဝ်းၸီႇၸဵင်ႇႁိူၼ်းလႄႈ ႁိူၼ်းၼၼ်ႉ ပၼ်ႇတူၵ်းသႂ်ႇၵႃႈၼိူဝ် လုၵ်ႈလၢင်းၸဝ်ႈႁဝ်းၸိူဝ်းၼၼ်ႉၶႃႈဢေႃႈ။ ၶဝ်ၼၼ်ႉတၢႆလႄႈ ၵိုတ်းၵႅၼ်ႇဝႆႉၵဝ်ၶႃႈၵေႃႉလဵဝ်ၵူၺ်းလႄႈ လႆႈၶိုၼ်းမႃးမွၵ်ႇလၢတ်ႈတီႈၸဝ်ႈႁဝ်းၼႆၶႃႈဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ယေႃးၽႃႉလုၵ်ႉလႄႈ ၸၵ်းသိၵ်ႇသိူဝ်ႈယၢဝ်းမၼ်းသေလႄႈ ထႃၶူၼ်ႁူဝ်မၼ်းပႅတ်ႈသေယဝ်ႉ ၶုပ်းမူပ်ႇယူႇၵႃႈၼိူဝ်လိၼ်မိူင်းလႄႈ ၵူဝ်းၵွႆႇသေယဝ်ႉ လၢတ်ႈလႄႈဝႃႈ၊ ၵဝ်ၼႆႉယင်းဢမ်ႇပႃးၶူဝ်းၼုင်ႈလႄႈ ဢွၵ်ႇသေၵႃႈၼႂ်းတွင်ႉမႄႈမႃးဢေႃႈ။ ၵဝ်ယင်းဢမ်ႇပႃးၶူဝ်းၼုင်ႈလႄႈ တၵ်းၶိုၼ်းၵႂႃႇၵႃႈတီႈၼၼ်ႉဢေႃႈ။ ထႃႇဝရႃႉၽြႃးပၼ်ယဝ်ႉ၊ ထႃႇဝရႃႉၽြႃးၶိုၼ်းသိမ်းဢဝ်ယဝ်ႉ။ ႁႂ်ႈၼႃႇမၸိုဝ်ႈသဵင် ထႃႇဝရႃႉၽြႃး မီးမင်ႇၵလႃႇသေၵမ်းလူၺ်ႈ ဝႃႈၼင်ႇၼႆဢေႃႈ။ ၼႂ်းလွင်ႈတၢင်းၼႆႉ တင်းသဵင်ႈတင်းလူင် ယေႃးၽႃႉ ယင်းဢမ်ႇတၢင်ႇဢပျတ်ႈတီႈ ထႃႇဝရႃႉၽြႃးလႄႈ ဢမ်ႇႁဵတ်းၽိတ်းမႅၼ်ႈဢပျတ်ႈလႄႈယူႇဢေႃႈ။